မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း လွင်ႈမွၼ်းၵႂၢမ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ယႃႇပေဝူၼ်ႉဝႃႈ တေမႃးႁႃပေႃႈမႄႈမိူဝ်ႈလႂ်ၵေႃႈလႆႈ၊ ယႃႇပေဝူၼ်ႉဝႃႈ ပေႃႈမႄႈၼၼ်ႉ တေယူႇတီႈၵဝ်ႇတီႈလဵဝ်သေ ပႂ်ႉမွင်းဝႆႉလႆႈယူႇတႃႇသေႇၼႆဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဝ်းၶႃႈဢမ်ႇႁူႉဢမ်ႇႁၼ်လႆႈတၢင်းၼႃႈ လႄႈ ဢမ်ႇမီးၽႂ်လႆႈႁူႉဝႃႈ တိုဝ်ႉတၢင်းပွၵ်ႈၵမ်းလိုၼ်းသုတ်းဢၼ်ဝႃႈၼၼ်ႉ တေမႃးထိုင်မိူဝ်ႈလႂ်တွၼ်ႈလႂ်ၼႆၶႃႈ။ ၵွပ်ႈၼၼ်ၼႆ ၶေႃႈထီႉၼိုင်ႈၼႆႉ ႁဝ်းၶႃႈႁိပ်ႈၼႅတ်ႈဝူၼ်ႉလႆႈလႄႈၼႆ ၵူၼ်းၵေႃႉတီႈဢၼ်မီးပေႃႈမႄႈပီႈၼွင်ႉ မီးႁိူၼ်းမီးယေးၼၼ်ႉၼႆ ပွင်ႇဝႃႈပဵၼ်ၵူၼ်းတီႈဢၼ်ၵၢမ်ႇလီၼႆၶႃႈ။ ႁႂ်ႈမေႃဝႆႉၵႃႈၶၼ်သေၵေႃႈ လုမ်းလႃးတူၺ်းထိုင်ၵႂႃႇ ၼင်ႇႁိုဝ်တေဢမ်ႇလႆႈၼႅင်ႈၸႂ်ဝၢႆးလိုၼ်းၼၼ်ႉၼႆၶႃႈဢေႃႈ။ ၶေႃႈထီႉသွင်ၼႆၶႃႈ ႁႂ်ႈလႆႈမေႃပၼ်ၶိင်ႇၶၢဝ်းယၢမ်းၼႆၶႃႈၼေႃႈ။ မၢင်ၵေႃႉၼႆၵေႃႈ ၵုမ်ႇလၢတ်ႈဝႃႈ ၵၢၼ်းၼမ်ၼႃႇ ၵၢၼ်ႁဵၼ်းၼမ်ၼႃႇ ၵမ်းၵေႃႈလူဝ်ႇႁဵတ်းၼၼ် ၵမ်းၵေႃႈလူဝ်ႇႁဵတ်းၼႆၼႆၶႃႈၼေႃႈ။ ဢမ်ႇပၼ်ၶိင်ႇၶၢဝ်းယၢမ်းလႆႈ ႁဵတ်းၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ 1 ပီလႆႈၼိုင်ႈပွၵ်ႈႁႃႉ ဢမ်ႇၼၼ်ၵေႃႈ 2 ပီလႆႈၼိုင်ႈပွၵ်ႈ 3 ပီလႆႈၼိုင်ႈပွၵ်ႈ ဢမ်ႇၼၼ်ၵေႃႈ 1 ပီလႆႈသွင်ပွၵ်ႈ ဢၼ်ၼႆႉတႄႉၵေႃႈ ယူႇတီႈပီႈၼွင်ႉႁဝ်းၶႃႈ မီးၶိင်ႇၶၢဝ်းယၢမ်းၼၼ်ႉၼႃႇၼေႃႈ။ မိူၼ်ၼင်ႇဝႃႈ ၵႂႃႇလႄႇၵႂႃႇသူႇၵႂႃႇၸႂ်းၵၼ်ႁႃႉ သိုပ်ႇၾူၼ်းႁႃၵၼ်ႁႃႉ ၵိၼ်ၶဝ်ႈႁူမ်ႈမူႇၵၼ်ႁႃႉ ၵႂႃႇလႄႇၵၼ်ႁႃႉ လႄႈၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ ပၼ်ၶၢဝ်းယၢမ်းၵၼ်ၼႆၶႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈ ယႃႇပေၵုမ်ႇပႂ်ႉမိုဝ်ႉပႂ်ႉယၢမ်းၼႆဢေႃႈ။ မၢင်ၵေႃႉၼႆႉ မီးၵႂၢမ်းၾၼ် ဢမ်ႇၼၼ်ၵေႃႈ မီးယိူင်းဢၢၼ်းၶႃႈၼေႃႈဝႃႈ ၼႂ်းၸူဝ်ႈၸၢတ်ႈပၢၼ်ႁဝ်းၼႆႉ ၶႂ်ႈမီးႁိူၼ်း ဢမ်ႇၼၼ်ၵေႃႈ ၶႂ်ႈႁဵတ်းႁိူၼ်းပၼ်ပေႃႈတင်းမႄႈ လႆႈယူႇၵူၺ်းယဝ်ႉၼေႃႈ။ မီးတီႈယူႇတီႈၵိၼ်ဢၼ်လီ မီးၶိူင်ႈသၵ်ႉၶူဝ်းဝႃႈ မီးတူႈယဵၼ်ဝႃႈ မီးထီႇဝီႇ မီးဢွမ်ႇလူမ်းရေႇတီႇယူဝ်ႇၼႆၼေႃႈ။ ပေႃးဝႃႈၵၢင်ဝၼ်းမႃး ဢမ်ႇၼၼ်ၵၢင်ၶမ်ႈ ႁႂ်ႈပေႃႈတင်းမႄႈၼႆႉ မီးၾူၼ်းလႆႈၸႂ်ႉတိုဝ်း လႆႈတူၺ်းငဝ်းႁၢင်ႈသဵင် လႆႈထွမ်ႇၶၢဝ်ႇထွမ်ႇႁၢင်ႈႁဵတ်းၼႆ ၶႂ်ႈႁဵတ်းပၼ် ၶႂ်ႈသိုဝ်ႉပၼ်ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉသမ်ႉၵုမ်ႇပႂ်ႉဝႃႈ ဢလူဝ်း ပႂ်ႉႁႂ်ႈတိူဝ်ႉထီႇၵွၼ်ႇ ဢမ်ႇၼၼ်ၵေႃႈ ပႂ်ႉႁႂ်ႈၵဵပ်းငိုၼ်းလႆႈၵႃႈၼၼ်ႉၵႃႈၼၼ်ႉၵွၼ်ႇ ပႂ်ႉႁႂ်ႈဢႃႇယုႁဝ်းလႆႈၵႃႈၼၼ်ႉၵႃႈၼၼ်ႉၵွၼ်ႇၵႂႃႇၼႆ ပႂ်ႉမိုဝ်ႉပႂ်ႉယၢမ်းယူႇတိၵ်းတိၵ်းၼႆၶႃႈၼေႃႈ။ ပေႃးဝႃႈၵုမ်ႇပႂ်ႉယူႇတိၵ်းတိၵ်းၼႆ တေၸၢင်ႈႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ ဢမ်ႇမီးတိုဝ်ႉတၢင်းလႆႈႁဵတ်းလႆႈသၢင်ႈ ပၼ်ပေႃႈမႄႈ ဢၼ်ၸဝ်ႈၵဝ်ႇမီးယိူင်းဢၢၼ်းဝႆႉၼၼ်ႉၼႆၶႃႈ။ လွၵ်းလၢႆးၵႄႈမၼ်းၼႆႉတႄႉၵေႃႈၼႆ မိူဝ်ႈလဵဝ်ၶႃႈၼေႃႈ မိူဝ်ႈႁဝ်းၶႃႈမီးၶိင်ႇၶၢဝ်းယၢမ်းလႄႈ မီးတိုဝ်ႉတၢင်းၼၼ်ႉၼႆ ႁဝ်းၶႃႈၼႆႉၵေႃႈ ၶတ်းၸႂ်ႁိပ်ႈၼႅတ်ႈ ၶပ်ႉၶိုင်ႁဵတ်းသၢင်ႈပၼ် ၸွမ်းၼင်ႇတီႈဢဵၼ်ႁႅင်းႁဝ်းၶႃႈမီးၼၼ်ႉၼႃႇ။ မၢင်ၵေႃႉၵေႃႈသမ်ႉလွမ်ၸႂ်လဵၵ်ႉယူႇဝႃႈ ႁဝ်းၼႆႉၶႂ်ႈယိုၼ်ႈၶႂ်ႈမႅင်ႇပေႃႈမႄႈယူႇၼႃႇ ၵူၺ်းၵႃႈႁဝ်းသမ်ႉဢမ်ႇမီးငိုၼ်းၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မၢင်ၵေႃႉ ၶႂ်ႈသိုဝ်ႉပၼ်ၾူၼ်းပေႃႈတင်းမႄႈလႆႈၸႂ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇတၢပ်ႈလူဝ်ႇလႆႈၵႂႃႇသိုဝ်ႉပၼ်ၾူၼ်းတီႈဢၼ်မၼ်းၵႃႈယႂ်ႇၶၼ်လူင်ႁူဝ်မိုၼ်ႇမၼ်းႁဵတ်းၼႆၼၼ်ႉၶႃႈၼႃႇၼေႃႈ။ သိုဝ်ႉပၼ်ၵႃႈႁဵင်ႁူဝ်ႁဵင်မၼ်းႁဵတ်းၸိူင်ႉၼႆၵူၺ်းၵေႃႈ မၼ်းၵေႃႈၸၢင်ႈၸႂ်ႉတိုဝ်းယဝ်ႉၶႃႈၼေႃႈ။ ပေႃႈမႄႈၵေႃႈႁၢၼ်ႉၸႂ်ယဝ်ႉၼႆၶႃႈၼေႃႈ။ ပေႃႈမႄႈၵေႃႈဢမ်ႇလႆႈမုင်ႈမွင်းဝႃႈ ဢူဝ်ႈ တေလႆႈပဵၼ် ဢၼ်ၵႃႈယႂ်ႇၶၼ်လူင်ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ပဵၼ်သမ်ႉဝႃႈပဵၼ်ၵႃႈၶၼ် ထုၵ်ႇထုၵ်ႇပေႃးပေႃးဢွၼ်ႇၵူၺ်းၼႆၵေႃႈ ပေႃႈမႄႈၼႆႉမီးတၢင်းၸူမ်းသိူဝ်းၼႃႇယဝ်ႉ တီႈဢၼ်လုၵ်ႈလၢင်းသိုဝ်ႉယိုၼ်ႈမႅင်ႇပၼ်ၼႆၼေႃႈ။ ယဝ်ႉၵေႃႈတူဝ်ယၢင်ႇမၼ်းထႅင်ႈၶႃႈၼႃႇ မိူၼ်ၸိူင်ႉၼင်ႇတူႈယဵၼ် မၢင်ၵေႃႉၵေႃႈၶႂ်ႈႁႂ်ႈပေႃႈမႄႈၼႆႉ မီးၼမ်ႉၵတ်းၵတ်းဢွၼ်ႇၵိၼ်ၼေႃႈ။ ပေႃးဝႃႈမီးမၢၵ်ႇမႆႉမၢၵ်ႇတွၵ်ႇၵေႃႈ ၸၢင်ႈဝႆႉတီႈၼႂ်းတူႈယဵၼ် တၢင်းၵိၼ်တၢင်းယမ်ႉၸၢင်ႈဝႆႉ ၸၢင်ႈဝႆႉလႆႈႁိုင်လႄႈ ၸိူင်ႉၼႆၼႆႉ ၶႂ်ႈသိုဝ်ႉတူႈယဵၼ်ပၼ်ပေႃႈမႄႈၵူၺ်းယဝ်ႉၼႆ မၢင်ႁိူၼ်းၵေႃႈဢမ်ႇပႆႇမီးတူႈယဵၼ်တိူဝ်ႉ ႁဵတ်းၼႆၼႃႇၼေႃႈ။ သမ်ႉဝူၼ်ႉဝႃႈ ဢူဝ်ႈ ပႆႇမီးငိုၼ်းတိူဝ်ႉ ပေႃးဝႃႈၵႂႃႇသိုဝ်ႉၵေႃႈမၼ်းၵႃႈၼႃႇၼႆ ယႃႇပေၵႂႃႇတူၺ်းဢၼ်ၵႃႈယႂ်ႇၶၼ်လူင်ႁူဝ်မိုၼ်ႇမၼ်းၶႃႈၼေႃႈ။ ၵႃႈႁူဝ်ႁဵင်မၼ်းၵူၺ်းၵေႃႈ လဵၵ်ႉလဵၵ်ႉဢွၼ်ႇၵေႃႈမၼ်းမီးၼၼ်ႉၶႃႈၼႃႇ။ မွၵ်ႈၵႃႈၼႆႉၵူၺ်းၵေႃႈ ပေႃႈမႄႈၼႆႉ ပဵင်းပေႃးႁၢၼ်ႉၸႂ်ၼႃႇယဝ်ႉၼႆ ၸွင်ႇမႅၼ်ႈၶႃႈ။ ဢမ်ႇဝႃႈတေပဵၼ်လွင်ႈဢီႈသင်ၵေႃႈယဝ်ႉၼႆၶႃႈၼေႃႈ။ သင်ဝႃႈၸဝ်ႈၵဝ်ႇဝူၼ်ႉဝႆႉ ၶႂ်ႈႁဵတ်းၶႂ်ႈသၢင်ႈပၼ်ၼႆၵေႃႈ ႁိပ်ႈၼႅတ်ႈႁဵတ်းသၢင်ႈပၼ် တင်ႈတႄႇဝၼ်းမိူဝ်ႈၼႆႉၼေႃႈ ၼင်ႇႁိုဝ်တေဢမ်ႇလႆႈၼႅင်ႈၸႂ်ဝၢႆးလိုၼ်းၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၶေႃႈထီႉသၢမ်ၼႆႉ မၼ်းၵေႃႈတေမီးၼမ်ဢိတ်းၼိုင်ႈၼေႃႈ။ တူဝ်ယၢင်ႇမၢင်ၵေႃႉၵေႃႈဝႃႈ ဢူဝ်ႈ မိူဝ်ႈလႂ်ႁဝ်းမီးငိုၼ်း ႁဝ်းၵဵပ်းငိုၼ်းလႆႈ ၵႃႈၼၼ်ႉၵႃႈၼႆႉယဝ်ႉ ႁဝ်းၸင်ႇၵွႆႈမိူဝ်းလႄႇမိူဝ်းႁႃပေႃႈမႄႈၼေႃႈ။ မၢင်ၵေႃႉၼႆႉ ဢွၵ်ႇၶၢဝ်းတၢင်းၵႂႃႇႁဵတ်းၵၢၼ်ဝႃႈ ၵႂႃႇႁဵၼ်းဝႃႈ ပဵၼ်ႁူဝ်ပီမၼ်းၶႃႈၼေႃႈ 2 ပီ 3 ပီ 4 ပီၼႆၵေႃႈ ဢမ်ႇမႃးလႄႇ ဢမ်ႇမႃးၸႂ်းႁိူၼ်းသေပွၵ်ႈ ဝူၼ်ႉဝႃႈ တေမႃးမိူဝ်ႈလႂ်ၵေႃႈ တေၺႃးပေႃႈမႄႈယူႇ မႃးမိူဝ်ႈလႂ်ၵေႃႈလႆႈ ႁဵတ်းၼႆယူႇ။ ၵူၺ်းၵႃႈ ၶိင်ႇၶၢဝ်းယၢမ်းၼၼ်ႉ မၼ်းဢမ်ႇပႆႇမိုဝ်ႉပႆႇယၢမ်းၶႃႈၼေႃႈ။ သင်ဝႃႈၸဝ်ႈၵဝ်ႇၵုမ်ႇပႂ်ႉယူႇတိၵ်းတိၵ်းၼႆ ဝၼ်းၼိုင်ႈၸဝ်ႈၵဝ်ႇပွၵ်ႈမႃးတီႈႁိူၼ်းၼၼ်ႉ ဢမ်ႇမီးၽႂ်ယဝ်ႉၵေႃႈ ၸၢင်ႈပဵၼ်လႆႈၼႆဢေႃႈ။ ၵွပ်ႈၼၼ်လႄႈ ယႃႇလိုမ်းဝူၼ်ႉ ပွၵ်ႈမႃးလႄႇၸႂ်းႁိူၼ်းၽွင်ႈၶႃႈၼႃႈ။ တွၼ်ႈတႃႇၵူၼ်းတီႈဢၼ် ၽၢတ်ႇယၢၼ်ႁိူၼ်းၵႂႃႇ ႁိုင်ၼႃႇယဝ်ႉၼၼ်ႉၼႆၼႆႉၼေႃႈ ၶၢဝ်းတၢင်းလၢႆပီယဝ်ႉ ႁဵတ်းၸိူင်ႉၼႆ။ ယဝ်ႉၵေႃႈ မၢင်ၵေႃႉၼႆႉၼႃႇ ၵႂႃႇႁဵတ်းၵၢၼ် တၢင်ႇတီႈတၢင်ႇတၢင်း တီႈၵႆၶႃႈၼေႃႈ ဢမ်ႇသိုပ်ႇၾူၼ်းႁႃတၢင်းႁိူၼ်းႁေ ပွၵ်ႈမၢင်ၵေႃႉၼႆႉ ယူႇလႆႈၼႃႇၶႃႈၼေႃႈ ပဵၼ်ႁူဝ်လိူၼ်ႁူဝ်ပီမၼ်းၼႆႉ ဢမ်ႇထူဝ်းႁႃ ဢမ်ႇသိုပ်ႇႁႃသေပွၵ်ႈ ဢၼ်ပေႃႈမႄႈသိုပ်ႇႁႃၵေႃႈ ပၢႆႇဢမ်ႇၶႂ်ႈႁပ်ႉသၢႆႁေ လူးၵွၼ်ႇႁေၼႆႉၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ယဝ်ႉၶႃႈၼႃႇ။ မၢင်ၵေႃႉဝူၼ်ႉဝႃႈ ဢိူဝ်ႈ မိူဝ်ႈလႂ် ႁဝ်းလႆႈယူႇသႃႇၵတ်းယဵၼ် ႁဝ်းမီးငိုၼ်းၵႃႈၼၼ်ႉၵႃႈၼၼ်ႉယဝ်ႉ ႁဝ်းၸင်ႇသိုပ်ႇႁႃၼႆ။ ၵူၺ်းၵႃႈဝႃႈ ၶိင်ႇၶၢဝ်းယၢမ်းၼၼ်ႉ မၼ်းပႆႇၶႃႈ။ ဝၼ်းၼိုင်ႈ တီႈၸဝ်ႈၵဝ်ႇပဵၼ်ၵူၼ်းမီးငိုၼ်းၼမ်မႃးၼႆ ၸဝ်ႈၵဝ်ႇသိုပ်ႇၾူၼ်းႁႃတီႈႁိူၼ်း ဢမ်ႇမီးၽႂ်ႁပ်ႉသၢႆၸဝ်ႈၵဝ်ႇယဝ်ႉၵေႃႈ ၸၢင်ႈပဵၼ်လႆႈၼႆဢေႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ၶၢဝ်းယၢမ်းမီးၵႃႈၶၼ်ၶႃႈၼေႃႈ။ ၵေႃႈပၼ်ၶိင်ႇၶၢဝ်းယၢမ်းၵၼ်ၽွင်ႈ ႁဝ်းဝႃႈ 1 လိူၼ်လႆႈၼိုင်ႈပွၵ်ႈႁႃႉ 2 လိူၼ်လႆႈၼိုင်ႈပွၵ်ႈႁႃႉ ၵႆႉသိုပ်ႇၵႆႉထူဝ်းႁႃၵၼ်ၽွင်ႈ မၼ်းၵေႃႈပဵၼ်ႁႅင်းၸႂ်လဵၵ်ႉလဵၵ်ႉဢွၼ်ႇ တီႈဢၼ်မီးတေႃႇၵၼ်ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉသၢမ်ၼႆၶႃႈဢေႃႈ ႁႂ်ႈဝႆႉၵႃႈၶၼ်ၼႆၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမီးပေႃႈမႄႈ ႁဝ်းၶႃႈမီးပီႈၼွင်ႉ မီးၵေႃႉၵူႈ မီးၵၢၼ်မီးငၢၼ်း မီးႁိူၼ်းမီးယေးၼႆ ပွင်ႇဝႃႈႁဝ်းၶႃႈပဵၼ်ၵူၼ်းၵၢမ်ႇလီၶႃႈၼႃႇ။ မၢင်ၵေႃႉဝူၼ်ႉဝႃႈ မီးပေႃႈမႄႈပီႈၼွင်ႉ သူးသူးသၵ်းသၵ်းၼႃႇ ၵမ်းၵမ်းယွၼ်းငိုၼ်းၼႆႉ မၢင်ၵေႃႉၵေႃႈ တေဝူၼ်ႉၼမ်ၶမ်ၸႂ်ႁေၵေႃႈ တေဢမ်ႇပေႃးဝႆႉၼမ်ႉၼၵ်း တေဢမ်ႇပေႃးဝႆႉၵႃႈၶၼ်ႁဵတ်းၼႆၵေႃႈ ၸွင်ႇဢမ်ႇဝႆႉၵႃႈၶၼ်ႁဵတ်းၼႆ မၼ်းၵေႃႈတေမီး ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၸွင်ႇႁူႉၶႃႈႁိုဝ် မီးၵူၼ်းတင်းၼမ်တင်းလၢႆ တီႈဢၼ်ပိူၼ်ႈဢမ်ႇမီးပေႃႈမႄႈပီႈၼွင်ႉယဝ်ႉၼႆ ပိူၼ်ႈၶွႆၼႃႇၼေႃႈ၊ ပိူၼ်ႈၶွႆၵူၼ်းတီႈမီးပေႃႈမႄႈဝႃႈ ၶွႆၵူၼ်းတီႈမီးပီႈၼွင်ႉၼႆ ၸိူင်ႉၼႆၼႃႇ။ ၵွပ်ႈၼၼ်လႄႈ ႁႂ်ႈဝႆႉၵႃႈၶၼ်ဝႃႈ ၸဝ်ႈၵဝ်ႇၼႆႉပဵၼ်ၽူႈၵၢမ်ႇလီ ယဝ်ႉၵေႃႈ ႁႂ်ႈႁၼ်ၵႃႈၶၼ် ႁႂ်ႈႁၼ်ၵႃႈၶၼ်ၵၼ်ၼႆၶႃႈၼေႃႈ။ ၵူၼ်းတီႈမီးၵေႃႉမီးၵူႈ မီးလုၵ်ႈမီးလၢင်း မီးႁိူၼ်းမီးယေးလႄႈ ၸိူင်ႉၼႆၵေႃႈ မိူၼ်ၵၼ်ယဝ်ႉၶႃႈ။ ၵူၼ်းၼိုင်ႈၵေႃႉၼႆႉၶႃႈၼႃႇ ပေႃးဝႃႈတိုၼ်ႇမႃး မီးလူမ်းထူၺ်ႈၸႂ်ယူႇ၊ ထီႉသွင် မီးၵေႃႉၵူႈယူႇႁိမ်းၶၢင်ႈၸမ်ၼႆ ၵၢမ်ႇလီၼေႃႈ။ မၢင်ၵေႃႉၼႆႉ ပဵၼ်တူဝ်လဵဝ်ၶိင်းၵူၺ်းၶႃႈၼႃႇ။ ဢူဝ်း ၵႂႃႇလႂ်ၵေႃႈ ၵေႃႉလဵဝ်ယူႇၵေႃႉလဵဝ်ႁဵတ်းၼႆ ၶဝ်ၵေႃႈၸႂ်လဵၵ်ႉ ၶဝ်ၵေႃႈၶွႆပိူၼ်ႈၼႃႇၶႃႈၼေႃႈ။ ထီႉသၢမ်ၼႆႉ မီးၵၢၼ်မီးငၢၼ်းႁဵတ်းၼႆဝႃႈ ၵၢမ်ႇလီ။ မၢင်ၵေႃႉၼႆႉ ပေႃးမီးၵၢၼ်မီးငၢၼ်းၼမ်ႁဵတ်းၵေႃႈ ၵုမ်ႇၶၢင်းၵုမ်ႇပွင်ႉႁဵတ်းၼႆ ဢၼ်တီႈမၼ်းၸဝ်ႈၵဝ်ႇၵၢမ်ႇလီၼႃႇ။ ပေႃးဝႃႈမီးၵၢၼ်ၵေႃႈ မီးငိုၼ်းၼၼ်ႉၼႃႇၼေႃႈ။ ထီႉသၢမ်ၼႆႉ ထီႉသီႇဢႃႉၼေႃႈ ၵူၼ်းတီႈဢၼ်မီးငိုၼ်းၼႆႉ ၵၢမ်ႇလီ ၼႄႉၼွၼ်း ဢၼ်ၼႆႉ လၢႆလၢႆၵေႃႉၵေႃႈ တေယွမ်းႁပ်ႉၶႃႈၼေႃႈ။ မီးငိုၼ်းဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈလႆႈဝႃႈ လူဝ်ႇလႆႈမီးငိုၼ်းယႂ်ႇ ငိုၼ်းလူင်ငိုၼ်းၼမ်ၶႃႈၼေႃႈ။ ႁဝ်းၶႂ်ႈၵိၼ်သင်ၵေႃႈလႆႈၵိၼ် ၶႂ်ႈၵႂႃႇလႂ်ၵေႃႈလႆႈၵႂႃႇ ဢၼ်ၼႆႉၵေႃႈ ၵၢမ်ႇလီၼႃႇ။ ထီႉႁႃႈၵေႃႈ မီးပၢႆးယူႇလီ၊ ပၢႆးယူႇလီၼႆႉၵေႃႈ လမ်ႇလွင်ႈၼႃႇၶႃႈၼေႃႈ။ မိူဝ်ႈႁဝ်းၶႃႈတိုၵ်ႉၼုမ်ႇတိုၵ်ႉၵမ် ႁဝ်းၶႃႈဢမ်ႇပႆႇပဵၼ်သင်ၼႆ ၸိူင်ႉၼႆၼႆႉ ႁဝ်းၶႃႈၵေႃႈ ဢမ်ႇၵိုင်ႇလီလႆႈဝႆႉမဝ်လွင်ႈပၢႆးယူႇလီၶႃႈၼႃႇ။ ပေႃးဝႃႈႁဝ်းၶႃႈဝႆႉမဝ်လွင်ႈပၢႆးယူႇလီ ပေႃးဝႃႈယုမ်ႇလီၵိၼ်ဝၢၼ်မႃးၼႆ ၶႂ်ႈႁဵတ်းၶႂ်ႈသၢင်ႈသင်ၵေႃႈ မၼ်းၵေႃႈယၢပ်ႇယဝ်ႉႁဵတ်းၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ယုမ်ႇယမ်ဝႃႈ တေမီးၽွၼ်းလီပၼ် တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈၼႅင်ၸႂ် ၶိုၼ်းဝၢႆးလိုၼ်းၼၼ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ၵေႃႈၶတ်းၸႂ်ႁၼ်ၵႃႈၶၼ်ၵၼ် ႁဵတ်းလီတေႃႇၵၼ် ပၼ်ၶၢဝ်းယၢမ်းၵၼ် ၵႂႃႇမႃးသူႇၸႂ်ၵၼ် သႂ်ႇၸႂ်လုမ်းလႃးၵၼ်ၼႆၶႃႈ။ သင်ႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇလႆႈၶႃႈၼႃႈ။ မိူဝ်ႈလဵဝ်ၵေႃႈ ၸမ်ထိုင်မႃးၶၢဝ်းပီမႂ်ႇယဝ်ႉၼႆၶႃႈ။ ယွၼ်းႁႂ်ႈၵူႈၵေႃႉ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။